မႂ်ႇသုင် တႆးၵေႃႉၵူႈၵေႃႉ တီႈယူႇၼႂ်းၶျွင်ႈၶွင် ztkstudio.com ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၶႃႈမီးၶွင်လဵၼ်ႈမႂ်ႇမႂ်ႇမႃးဢၼ်ၼိုင်ႈၼေႃႈ၊ တေမႃးလၢတ်ႈၼႄ တေမႃးႁဵတ်းၼႄၶႃႈၼေႃႈ။ ပဵၼ်ဢႅပ်ႉၾႅၵ်ႉၶႃႈၼေႃႈ၊ ပဵၼ်ဢႅပ်ႉၾႅၵ်ႉ တီႈၶဝ်ၼၵ်ႉၶႅတ်ႉၵဵမ်းၶဝ် ၵႆႉယၢမ်ႈသႂ်ႇၵၼ်ၼႆၼေႃႈ။ မၼ်းၸိူင်ႉၼႆလႃႇ၊ မၼ်းၸိူင်ႉႁဝ်းၶႃႈဢုပ်ႇၵႂႃႇၼႆလႄႈ ၶဝ်ၵေႃႈၵူတ်း ၸိူင်ႉၼႆၶိုၼ်ႈမႃးၶႃႈၼေႃႈ။ ပေႃးဝႃႈ ၼၵ်ႉၶႅတ်ႉၵဵမ်းၶဝ်မၢင်ၵေႃႉၼႆႉ မၼ်းၵေႃႈႁဵတ်းၼၼ်ၶႃႈၼေႃႈ။ မၼ်းၸိူင်ႉဝႃႈ ပိူၼ်ႈၶႅတ်ႉၵဵမ်းၵႂႃႇ တင်းလၢတ်ႈတင်းဢုပ်ႇၼႆႉ မၼ်းၸိူင်ႉဝႃႈ ၵူတ်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈမီးပရူဝ်ႇၵရႅမ်ႇဢၼ်ၼိုင်ႈ တေမႃးႁဵတ်းၼႄ တႆးၵေႃႉလႄႈ ၵူႈၵေႃႉၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းၼႂ်းၶျွင်ႈၶွင်ၶႃႈၼေႃႈ။ မိူဝ်ႈၼႆႉ ၶႃႈလႆႈၵႂႃႇႁၼ်မႃး ၸိူင်ႉၼႆ မိူၼ်ၼင်ႇဝႃႈ ပရူဝ်ႇၵရႅမ်ႇဢၼ်ၼိုင်ႈၶႃႈၼေႃႈ တီႈမၼ်းပဵၼ်သႃမၢတ်ႈတင်ႈဢႅပ်ႉၾႅၵ်ႉဝႆႉတီႈၶီးပွတ်ႉၶွင်ၶွမ်ႇပိဝ်ႇတႃႇႁဝ်းၶႃႈလႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတဵၵ်းတူဝ်ၼၼ်ႉၼၼ်ႉၶႃႈၼေႃႈ။ မၼ်းၸိူင်ႉၼင်ႇၶႃႈ တေတဵၵ်းဝႆႉတူဝ်လႆႈၶႃႈၼေႃႈ။ ၼႆၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ တႆးၵေႃႉၶဝ် တီႈၶႂ်ႈႁဵတ်းတႄႉ ၶႂ်ႈတူၺ်းၼႆၵေႃႈ ၵမ်းတူၺ်းၵၼ်လႆႈၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေဢဝ်လိင်ႉမၼ်းဝႆႉတႂ်ႈၶလိပ်ႉၶႃႈၶႃႈၼေႃႈ။ ထိုင်ၸိူဝ်ႉဝႃႈ တႆးၵေႃႉၵေႃႉလႂ်ၶဝ်ႈမႃးယဝ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းတၢင်းၸွမ်းၶႃႈၼေႃႈ တၢင်းၶျွင်ႈၶွင်ယူႇထုပ်ႉၶႃႈၶႃႈၼေႃႈ။ ပိူဝ်ႈဢမ်ႇႁႂ်ႈပဵၼ်ၵၢၼ်သေၶၢဝ်းယၢမ်းၶႃႈၼေႃႈ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ ဝႃႈႁဝ်းၶႃႈတေၵႂႃႇဢဝ်မႃးၸိူင်ႉႁိုဝ် ၵႂႃႇဢဝ်မႃးလႆႈတီႈလႂ်ၼႆ ၶႃႈတေပိုတ်ႇဢွၼ်တၢင်းသုတ်း ပိုတ်ႇၵူးၵိူဝ်ႇၶရူမ်းၶိုၼ်ႈမႃးဢွၼ်ၶႃႈ။ မိူဝ်ႈတႆးၵေႃႉၶဝ်ပိုတ်ႇၸိူင်ႉၼႆယဝ်ႉၼႆ ဢၼ်ၼႆႉ ပေႃးတႆးၵေႃႉၶဝ်မႃး ၼႆႉၶႃႈလႆႈၵႂႃႇဢဝ်လိင်ႉမႃးဝႆႉၶႃႈၼေႃႈ။ ဢၼ်ၼႆႉ တႆးၵေႃႉၶဝ်ၵေႃႈ ၶလိၵ်ႉ မၼ်းၸင်ႇဝႃႈ တဵၵ်းဢဝ်လိင်ႉ တင်ႈတႂ်ႈၶလိပ်ႉဝီႇတီႇဢူဝ်ႇ တီႈၶႃႈဝၢင်းဝႆႉပၼ်ၵေႃႈလႆႈၶႃႈၼေႃႈ။ ပေႃးတႆးၵေႃႉၶဝ် ဢမ်ႇၶႂ်ႈၶဝ်ႈၵႂႃႇၸိူင်ႉၼၼ်ၵေႃႈ ဢၼ်ၼႆႉ ပေႃးၶႃႈၶလိၵ်ႉပုပ်ႉၼႆ မၼ်းတေၶဝ်ႈမႃးၼႃႈဝႅပ်ႉ တီႈၶႃႈသႂ်ႇဝႆႉၵမ်းလဵဝ်ၼေႃႈ။ ဢူဝ်ႇၶေႇ ဢၼ်ၼႆႉ ပႂ်ႉၵမ်းၶႃႈၼေႃႈ။ ၼႆႉ မၼ်းတေထိုင် ဢၼ်ၼႆႉ မၼ်းတေၶိုၼ်ႈမႃးၼႃႈၼႆႉၶႃႈ။ သဵင်ၶွင်လႆႈယိၼ်းလီ ယိၼ်းလီႁူႉၶႃႈၼေႃႈ။ ဢၼ်ၼႆႉမၼ်းတေသဵင် ဢၼ်ၼႆႉမၼ်းတေၶိုၼ်ႈမႃးၼႃႈဝႅပ်ႉသၢႆႉၶွင်မၼ်းၶႃႈၼေႃႈ။ ပေႃးမၼ်းၶိုၼ်ႈမႃးၼႃႈဝႅပ်ႉသၢႆႉၼႆယဝ်ႉၼႆ မၼ်းတေပဵၼ်ၼႃႈဝႅပ်ႉၶွင် သဝ်းဢႅပ်ႉၾႅၵ်ႉ ၼႆၶႃႈၼေႃႈ။ သဝ်း ဢၼ်ၼၼ်ႉၼႃႇ ပိူၼ်ႈမႃးလဵၼ်ႈႁူႉ တႄႉဝႃႈႁဝ်းၶႃႈၵေႃႈ ၾရီးၼႃႇ ၾရီးတၢဝ်းလူတ်ႇၼႆၶႃႈၼႃႇ။ တႆးၵေႃႉၶဝ်ၶဝ်ႈမႃးယဝ်ႉၵေႃႈ ၶလိၵ်ႉၶဝ်ႈတီႈ ၾရီးတၢဝ်းလူတ်ႇ ၼႆၵမ်းလဵဝ်ၼေႃႈ။ ၶလိၵ်ႉတီႈတူဝ်တီႈမဝ်းၶႃႈယူႇၼႆၶႃႈၼႃႇ။ ၶလိၵ်ႉၶဝ်ႈၵႂႃႇတီႈတူဝ် ၾရီးတၢဝ်းလူတ်ႇ ၵမ်းလဵဝ်ၼေႃႈ။ မၼ်းတေၶိုၼ်ႈမႃးၼႃႈတီႈႁႂ်ႈႁဝ်းၶႃႈတၢဝ်းလူတ်ႇ။ ပေႃးၶလိၵ်ႉၶဝ်ႈပုပ်ႉၼႆ မၼ်းတေႁႂ်ႈႁဝ်းၶႃႈ မၼ်းတေတၢဝ်းလူတ်ႇၼႆၶႃႈၼႃႇ။ မၼ်းၵေႃႈတေတၢဝ်းလူတ်ႇပၼ်လႄႈၼေႃႈ။ ဢၼ်ၼၼ်ႉယူႇတီႈဢိၼ်ႇထႃႇၼႅတ်ႉၶွင်တႆးၵေႃႉၶဝ်ၶႃႈ ၵူႈၵေႃႉတေႁႅင်းဢမ်ႇႁႅင်းၶႃႈၼေႃႈ။ ဢၼ်ၼႆႉႁင်းၶႃႈၼႆႉ ဢိၼ်ႇထႃႇၼႅတ်ႉမၼ်းဢမ်ႇၶႂ်ႈႁႅင်းၶႃႈၼေႃႈ ၶႃႈၼႆႉၼေႃႈ။ ဢၼ်ၼႆႉ ပေႃးဝႃႈတႆးၵေႃႉၶဝ်တဵၵ်းၶလိၵ်ႉတီႈတၢဝ်းလူတ်ႇၼႆ ပႂ်ႉမၼ်းတေတၢဝ်းလူတ်ႇဢတ်ႉတၼူဝ်ႇမတ်ႉၶႃႈၼေႃႈ။ မၼ်းၸင်ႇဝႃႈတၢဝ်းလူတ်ႇၵေႃႉလဵဝ်မၼ်းၶႃႈၼေႃႈ၊ မၼ်းတေလူတ်ႇၶဝ်ႈၼႂ်းၶိူင်ႈၵေႃႉလဵဝ်မၼ်း။ ပေႃးမၼ်းလူတ်ႇသေယဝ်ႉၼႆ ၶႃႈတေဢွၵ်ႇပႃးၶႃႈၼေႃႈ၊ ၶႃႈတေဢမ်ႇလူတ်ႇဢွၵ်ႇၼႆ ၶႃႈတေပိၵ်ႉၵမ်း။ ပေႃးလူတ်ႇသေယဝ်ႉၼႆ တႆးၵေႃႉၶဝ်ၶဝ်ႈမႃးၼႂ်းတူဝ်တီႈႁဝ်းၶႃႈတၢဝ်းလူတ်ႇၼၼ်ႉၶႃႈၼေႃႈ။ ၵမ်းၶႃႈ မၼ်းတေၶိုၼ်ႈမႃးၶႃႈၼေႃႈ။ ၶွမ်းၵေႃႈထိူင်းၵၼ်ဢိတ်းၼေႃႈ။ တႆးၵေႃႉသင်ၵဵတ်ႇတူတီႈၼႆႈၶႃႈၼႃႇ တီႈပိူၼ်ႈၵၢင်ႇၸိမ်ႈလူင်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉမၼ်းတေၶိုၼ်ႈမႃးတူဝ်ၼႆႉၶႃႈၼေႃႈ။ ၶိုၼ်ႈမႃးတူဝ်ၼႆႉ တႆးၵေႃႉၶဝ်ၵေႃႈၶလိၵ်ႉၶႃႈၼေႃႈ၊ ၶလိၵ်ႉသၢႆႉၶႃႈၼေႃႈ။ ၶလိၵ်ႉသၢႆႉၶလိၵ်ႉၶႂႃ ၶလိၵ်ႉသၢႆႉၶလိၵ်ႉၶႂႃ ဢၼ်ၼႆႉ ၶလိၵ်ႉသၢႆႉၶလိၵ်ႉၶႂႃ ၽူႈၼႆႉၼေႃႈ။ ဢၼ်ၼႆႉ ၶလိၵ်ႉသၢႆႉ ၶလိၵ်ႉသၢႆႉ ဢူဝ်ႇၶေႇ ႁဝ်းၵေႃႈၶလိၵ်ႉသၢႆႉ ႁႂ်ႈၼႆၼေႃႈ။ ပေႃးၶလိၵ်ႉသၢႆႉၶိုၼ်ႈမႃးၼႆယဝ်ႉၼႆ ၵမ်းၶႃႈၼႃႇ ပႂ်ႉၵမ်းၶႃႈ ပႂ်ႉၵမ်း ၸႂ်ယဵၼ်ၶႃႈၼေႃႈ။ ဢၼ်ၼႆႉမၼ်းတေၶိုၼ်ႈမႃး ၼႃႈတီႈဢၼ်ႁဝ်းၶႃႈတေလႆႈတိတ်းတင်ႈၶႃႈၼေႃႈ။ မိူၼ်ၼင်ႇၶိုၼ်ႈမႃးၼႃႈၼႆႉၼႆ တႆးၵေႃႉၶဝ်ၼဵၵ်းၶဝ်ႈၸွမ်းၶႃႈ။ ၼဵၵ်းၶဝ်ႈၵႂႃႇယဝ်ႉၵေႃႈ မႃးပိၼ်ႇပဵၼ်တၢင်းၼိူဝ်ၼႆၶႃႈၼေႃႈ၊ မူတ်ႉတၢင်းၼိူဝ်ၼႆၶႃႈၼေႃႈ၊ တူဝ်ၼႆႉပိၼ်ႇပဵၼ်မူတ်ႉတၢင်းၼိူဝ်။ ပေႃးမႃးပိၼ်ႇပဵၼ်မူတ်ႉတၢင်းၼိူဝ်ၵေႃႈ ၼဵၵ်းၶဝ်ႈၵႂႃႇထႅင်ႈၶႃႈ။ ၼဵၵ်းၶဝ်ႈၵႂႃႇယဝ်ႉ လိူၵ်ႈတီႈယူႇ ယဝ်ႉၵေႃႈၼဵၵ်းၶဝ်ႈထႅင်ႈ။ ဢၼ်ၼႆႉႁင်းၶႃႈၼႆႉ ပေႃးဝႃႈမၼ်းတိတ်းတင်ႈယဝ်ႉၶႃႈၼေႃႈ၊ ဢၼ်ၼႆႉမၼ်းလႆႈတိတ်းတင်ႈဝႆႉယဝ်ႉၼႆ ၵေႃႈလႄႈဝႃႈ မၼ်းၶဝ်ႈၵႂႃႇပၼ်လႆႈၶႃႈၼေႃႈ။ ၶႃႈၵေႃႈတေဢမ်ႇၶဝ်ႈၶႃႈ။ တႆးၵေႃႉၶဝ်ၼဵၵ်း ၼဵၵ်း ၼဵၵ်း ၼဵၵ်းၶဝ်ႈၸွမ်းၼႆႉၶႃႈၼေႃႈ၊ တီႈတိတ်းတင်ႈၼေႃႈ၊ တိတ်းတင်ႈၶဝ်ႈၸွမ်းၼႆႉတိၵ်း။ ပေႃးမၼ်းယဝ်ႉယဝ်ႉၼႆ မၼ်းတေၶိုၼ်ႈမႃးၼႃႈတၢင်ႇတီႈၼႃႈၸေႃးၶႃႈၼေႃႈ။ ဢၼ်ၼႆႉၵမ်းၶႃႈၼေႃႈ၊ ပိၵ်ႉၵမ်း။ မၼ်းတေၶိုၼ်ႈမႃး တီႈၼႃႈတၢင်ႇၼႃႈၸေႃးႁဝ်းၶႃႈၼႆႉ သင်ၵဵတ်ႇတူၺ်းၶႃႈ တႆးၵေႃႉၶဝ်ၼႆႉ မၼ်းတေမီးႁၢင်ႈတူဝ်ၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်ႁၢင်ႈတူဝ် ဢႅပ်ႉၾႅၵ်ႉၼႆႉ ၶိုၼ်ႈမႃးၵမ်းလဵဝ်ၶႃႈၼေႃႈ။ မႃးတူၺ်းၶႃႈ။ ၼႆႉ မၼ်းတေၶိုၼ်ႈမႃးၼႃႈၼႆႉၶႃႈ။ ပေႃးတႆးၵေႃႉၶဝ်ၶိုၼ်ႈမႃးၼႃႈၼႆႉၼႆ ႁႂ်ႈပႂ်ႉပၼ်ၵမ်းၶႃႈၼေႃႈ၊ မၼ်းတေၶိုၼ်ႈမႃးၼႃႈတူဝ်သဝ်းဢႅပ်ႉၾႅၵ်ႉၵမ်းလဵဝ်ၶႃႈၼေႃႈ။ ၼႆႉၶႃႈ ၶိုၼ်ႈမႃးၶႃႈၼေႃႈ။ ဢၼ်ၼႆႉၶႃႈ တႅၵ်ႈငၢၼ်းယူႇ ၼႆႉ ဢၼ်ၼႆႉၵေႃႈ မၼ်းတေႁႂ်ႈႁဝ်းလိူၵ်ႈဝႃႈ ႁဝ်းတေလိူၵ်ႈဢဝ် သဝ်းဢႅပ်ႉၾႅၵ်ႉၶွင်ႁဝ်းၶႃႈၼၼ်ႉ တေသႂ်ႇဝႆႉတီႈတူဝ်လႂ်ၶႃႈၼေႃႈ။ မိူၼ်ၼင်ႇၶႃႈတေလိူၵ်ႈဝႆႉတီႈတူဝ် L ၶႃႈၼေႃႈ။ မိူၼ်ၼင်ႇၶႃႈတေလိူၵ်ႈဝႆႉတီႈတူဝ် L ၼႆ ၶႃႈၵေႃႈသႃမၢတ်ႈဢဝ်မဝ်းၼႆႉ ၶလိၵ်ႉတီႈတူဝ် L ၵွၼ်ႇၶႃႈၼေႃႈ။ ပေႃးၶလိၵ်ႉတီႈတူဝ် L ၶဝ်ႈယဝ်ႉၼႆ ၵမ်းၼႆႉႁဝ်းၶႃႈမႃးလိူၵ်ႈတီႈတူဝ် ဢႅပ်ႉၾႅၵ်ႉ တီႈဢၼ်တႄႉၵေႃႈႁဝ်းၶႃႈလိူၵ်ႈဝႆႉၶႃႈၼေႃႈ။ ဢၼ်ၼႆႉၶႃႈတေႁဵတ်းၼႄၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၼႄဝႃႈ လၢႆးဢဝ်မႃးသႂ်ႇမၼ်း တေပဵၼ်ၸိူင်ႉႁိုဝ် ယဝ်ႉၵေႃႈ ႁဝ်းတေလႆႈၸႂ်ႉတူဝ်လႂ်ၼႆ မိူၼ်ၼင်ႇၶႃႈတေၸႂ်ႉတူဝ် L ၼႆႉ ပဵၼ်တူဝ်သဵင်ဢႅပ်ႉၾႅၵ်ႉ မိူၼ်ၸိူင်ႉဝႃႈ လၢတ်ႈလၢတ်ႈၵၢဝ်ႇႁၢင်ႈ ႁဝ်းမႃးတဵၵ်းတီႈတူဝ် L ပေႃးတဵၵ်းတီႈတူဝ် L ၼႆ သဵင်မၼ်းတေပဵၼ်ၸိူင်ႉၼႆ ပၢင်ႇ ၼႄႇ မိူၼ်ၼင်ႇဢၼ်ၶႃႈႁဵတ်းဝႆႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆ ယဝ်ႉ ဢၼ်ၼႆႉၶႃႈတေႁဵတ်းၼႄၶႃႈၼေႃႈ။ ဢၼ်ၼႆႉပဵၼ်တူဝ် L ၶႃႈ ၶႃႈတေၶဝ်ႈမႃး တဵၵ်းတီႈတူဝ်လမ်းၽူင်းတၢင်းတႂ်ႈၼႆႉၶႃႈၼေႃႈ။ တေမီးႁၢင်ႈသဵင်ၼႆႉ ၶႃႈၵေႃႈဢမ်ႇႁူႉၸိုဝ်ႈမၼ်းဝႃႈ ဢူဝ်ႇၶေႇ ၵမ်းၼႆႉ တႆးၵေႃႉၶဝ်လိူၵ်ႈတီႈ သဝ်းဢႅပ်ႉၾႅၵ်ႉ တီႈတႆးၵေႃႉၶဝ်ဢဝ်မႃးဝႆႉၶႃႈၼေႃႈ။ ဢၼ်ၼႆႉၶႃႈတေၶဝ်ႈတူၺ်းတူဝ် သဝ်းဢႅပ်ႉၾႅၵ်ႉ ၶွင်ယူႇတႆးၶႃႈၼေႃႈ။ ဢၼ်တီႈၶႃႈႁူႉဝႆႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈတေလိူၵ်ႈတူဝ် L တူၺ်းၶႃႈၼေႃႈ။ တူဝ်ၼႆႉ လိူၵ်ႈၶဝ်ႈမႃးၶႃႈၼေႃႈ။ ပေႃးလိူၵ်ႈၶဝ်ႈမႃးယဝ်ႉၼႆ ၵမ်းၼႆႉမၼ်းတေၶဝ်ႈမႃးယူႇတီႈတူဝ် L ၶႃႈၼႃႇ။ ပႂ်ႉၵမ်းၶႃႈၼေႃႈ။ ၶိုၼ်ႈမႃးၶႃႈၼေႃႈ။ ဢၼ်ၼႆႉပဵၼ်တူဝ် L ၶႃႈၼေႃႈ။ ၶႃႈ ပေႃးၶႃႈၵူတ်းတူဝ် L ၼႆႉ မၼ်းတေၶိုၼ်ႈမႃးၽွမ်ႉၵၼ် ပေႃးဝႃႈၶႃႈလႆႈသႂ်ႇဝႆႉဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉ တီႈၸိင်ႇၼႆႉ မၼ်းတေၶိုၼ်ႈမႃးတူဝ်ၼႆႉ ပေႃးၵူတ်းတူဝ် L ၼႆ သဵင်တိင်းၼႆႉ ၶိုၼ်ႈမႃးၶႃႈၼေႃႈ။ ၼႆႉ တမ်ႈတူၺ်းၶႃႈ တေမီးသဵင်တိင်းၵပ်းဝၵ်ႉ တႄႇဝႃႈ တူဝ်ဝၵ်ႉၼၼ်ႉၶႃႈ ၵမ်းၵွၼ်ႇၶႃႈၼေႃႈ။ လၢႆးငၢႆႈ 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 ၵမ်း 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 ဢဝ်ယၢင်ႇၼႆႉၵေႃႈလႅဝ်ၵၼ်။ လဵဝ်ၵွၼ်ႇၶႃႈၼေႃႈ။ ၶႃႈတေပိၵ်ႉတူဝ်ၼိုင်ႈၵွၼ်ႇ။ မၼ်းမီးသွင်ဢၼ်လိင်ႉၵၼ်ယူႇဝႆႉၶႃႈၼႆႉ။ ဢၼ်ၼႆႉ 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 ဢူဝ်ႇၶေႇ ၶႃႈတေပိၵ်ႉတူဝ်ၼႆႉဝႆႉၵွၼ်ႇၼေႃႈ။ တူဝ်တီႈၶႃႈႁဵတ်းဝႆႉမိူဝ်ႈၵႆႈၶႃႈၼႆႉၼေႃႈ။ ဢူဝ်ႇၶေႇ မီးတူဝ်လဵဝ်ၶႃႈၼေႃႈ။ ၶႃႈတေၵူတ်းတူဝ် L ႁႂ်ႈထွမ်ႇ ၼႄႇ ၶႃႈၼေႃႈ ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးလိူၵ်ႈထႅင်ႈတီႈတူဝ်ၼိုင်ႈ ၶိုဝ်းတူဝ် K ၶႃႈၼေႃႈ။ တူဝ် K တူဝ် K ၶႃႈၼေႃႈ။ တူဝ် K ၼႆႉၵေႃႈ ႁဝ်းၶႃႈႁဵတ်းမိူၼ်ၵၼ်ၶႃႈ။ ၶိုၼ်းၶလိၵ်ႉတူဝ်ၼႆႉၵမ်းၶႃႈ။ ၶႃႈၵေႃႈလိူၵ်ႈမႃးတူဝ်လႂ်တူဝ်ၼိုင်ႈ တူဝ်ၼႆႉ ပႂ်ႉၵမ်းၶႃႈၼေႃႈ။ ၼႆႉ မၼ်းၶဝ်ႈၼႆႉ သင်ဝႃႈတႄႉၵေႃႈ ႁဝ်းဢမ်ႇပွင်ႇၸႂ်ၼႆၵေႃႈ ၶိုၼ်းသွပ်ႇထၢမ်ၶွမ်းမႅၼ်ႉမႃးတၢင်းတႂ်ႈၶလိပ်ႉၶႃႈလႆႈယူႇၶႃႈၼေႃႈ။ ဢၼ်ၼႆႉၵေႃႈ တူဝ် K ၶႃႈၼေႃႈ။ ၼႄႇ တူဝ် K တႄႉဝႃႈ သဵင်မၼ်းၶွၼ်ႈၶၢင်ႈတေၶႂ်ႈယၢင်ႇဢိတ်း ၶႃႈၵေႃႈယေႃႉ ယေႃႉသဵင်မႃးႁိမ်းၼႆႉလႆႈယူႇၶႃႈ။ ၼႆႉၶႃႈၼေႃႈ တႆးၵေႃႉၶဝ်ၼေႃႈ။ ႁဝ်းၶႃႈယေႃႉ ယေႃႉ ယေႃႉ ႁဝ်းၶႃႈၵဵပ်းသဵင်မၼ်းၶဝ်ႈမႃးႁႃၵၼ်လႆႈၼႆႉ။ ဢူဝ်ႇၶေႇ မႃးလွင်းတူၺ်းၶႃႈ။ ၼႄႇ ၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈပဵၼ်သဵင်ဢႅပ်ႉၾႅၵ်ႉ ဢၼ်တီႈၶႃႈလိူၵ်ႈဝႆႉၶႃႈၼေႃႈ။ ၵမ်းၼႆႉႁဝ်းမႃးလိူၵ်ႈထႅင်ႈတူဝ် J ၶႃႈၼေႃႈ။ တူဝ် J ၵေႃႈႁဵတ်းမိူၼ်ၵၼ်ၶႃႈ။ ႁဝ်းၶႃႈၶလိၵ်ႉတီႈတူဝ် J လႄႈ ႁဝ်းၵေႃႈလိူၵ်ႈဢဝ်တီႈတူဝ်သဵင်ဢႅပ်ႉၾႅၵ်ႉ တီႈႁဝ်းၶႃႈတေသႂ်ႇၼၼ်ႉၶဝ်ႈမႃးၶႃႈ။ ဢၼ်ၼႆႉၶႃႈတေလိူၵ်ႈသဵင်ဢၼ် သဵင်ၽဵင်းၶႃႈၼေႃႈ။ ၼၼ်ႉၸႂ်ႈၼေႃႈ။ ႁဝ်းတေလိူၵ်ႈသဵင်ဢၼ်ၼႆႉၶႃႈၼေႃႈ။ လိူၵ်ႈတူၺ်းသဵင်ဢၼ်လႂ်ၼိုင်ႈၶႃႈၼေႃႈ ၶဝ်ႈမႃး။ ပေႃးႁဵတ်းၼႆ တႆးၵေႃႉၶဝ်လိူၵ်ႈ လိူၵ်ႈ လိူၵ်ႈ လိူၵ်ႈဝႆႉၶႃႈ။ ဢၼ်ၼႆႉမၼ်းတေ သဵင်မၼ်းတေယၢင်ႇၶႃႈၼေႃႈ။ မၼ်းတေပႂ်ႉၶိုၼ်ႈ ၵမ်းၼႆႉ ႁဝ်းၵေႃႈမႃးယေႃႉလူင်း ယေႃႉလူင်းမႃးၸမ်ၸမ်ႁႂ်ႈၼႆဢေႃႈ။ ႁဝ်းၵေႃႈၵဵပ်းၶဝ်ႈမႃးႁႂ်ႈၼႆ ႁၼ်ၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈတေလွင်းတူၺ်းၶႃႈ။ မိူဝ်ႈၵႆႈၶႃႈသႂ်ႇဝႆႉတူဝ် J ၶႃႈၼေႃႈ။ ၼႄႇ ဢူဝ်ႇၶေႇၶႃႈၼေႃႈ။ ၵမ်းၼႆႉ တႆးၵေႃႉၶဝ်လိူၵ်ႈဝႆႉၵၼ်မူတ်းယဝ်ႉၶႃႈၼေႃႈ။ ပေႃးလိူၵ်ႈလၢႆးလိူၵ်ႈမူတ်းယဝ်ႉၼႆ ႁဝ်းတေတွင်ႈၵဵပ်းဝႆႉၵွၼ်ႇၶႃႈၼေႃႈ။ ႁဝ်းတွင်ႈလႆႈသဵပ်ႉ ၸိုင်ႈဝႃႈ ပိူၼ်ႈဝႃႈသဵပ်ႉၼႃႇၶႃႈၼႃႇ။ ပိူၼ်ႈလႆႈသဵပ်ႉ ၼႆႉ ႁဝ်းၶႃႈၵဵပ်းဝႆႉၵွၼ်ႇ။ ပေႃးႁဝ်းဢမ်ႇၵဵပ်းၼႆ ႁဝ်းၶႃႈပိၵ်ႉၵႂႃႇပႅတ်ႈၼႆ ၶိုၼ်းပိုတ်ႇမႃး မၼ်းတေဢမ်ႇယူႇဝႆႉၶႃႈၼေႃႈ။ မၼ်းတေဢမ်ႇယူႇဝႆႉပၼ်ၼႆၶႃႈၼေႃႈ။ မၼ်းၸင်ႇဝႃႈ ၶႃႈတေဢမ်ႇၵဵပ်းၶႃႈၼေႃႈ။ တေၵဵပ်း ၵဵပ်းဢဝ်လႄႈ ၵဵပ်းႁႂ်ႈဢၼ်ၼိုင်ႈၵွၼ်ႇ။ လွင်းၵဵပ်းဝႆႉတူၺ်းၶႃႈၼေႃႈ။ ဢၼ်ၼႆႉ ပေႃးၶႃႈ လဵဝ်လဵဝ်ၵမ်း ၶႃႈလၢတ်ႈၵမ်းၵမ်းၶႃႈၼေႃႈ။ ၶႃႈလၢတ်ႈၵမ်းၶႃႈယၢင်ႇၼႆႉ။ ဢၼ်ၼႆႉၶႃႈၼေႃႈ တူၺ်းတီႈတူဝ်ၼႆႉၶႃႈ တူဝ်ၼႆႉၶႃႈ တူဝ်တီႈၶႃႈပဵၼ်ၵၢင်ႇ ဢဝ်ၼိဝ်ႉၸီႉၸီႉၼႆႉၶႃႈၼေႃႈ။ ႁဝ်းၶႃႈ တူဝ်သဵပ်ႉၼႆႉၶႃႈၼေႃႈ။ ႁဝ်းၶႃႈတေသဵပ်ႉဝႆႉၵွၼ်ႇ။ ပေႃးႁဝ်းၶႃႈဢမ်ႇသဵပ်ႉၼႆ ပေႃးႁဝ်းၶႃႈပိုတ်ႇပရူဝ်ႇၵရႅမ်ႇၶိုၼ်ႈမႃးပုပ်ႉၼႆ မၼ်းတေႁၢႆၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈတေၸၢမ်းဝႆႉထႅင်ႈဢၼ်ၼိုင်ႈၶႃႈၼေႃႈ။ လွင်းတႅမ်ႈဝႆႉဝႃႈ ဢႅပ်ႉၾႅၵ်ႉ ၼႆၶႃႈၼေႃႈ။ ၵမ်းၶႃႈၼေႃႈ။ ဢႅပ်ႉၾႅၵ်ႉ ဢႅပ်ႉၾႅၵ်ႉ ၶႃႈၼေႃႈ။ ၶဵၼ်ၽိတ်း။ ဢႅပ်ႉၾႅၵ်ႉ ၶႃႈၼေႃႈ။ ဢႅပ်ႉၾႅၵ်ႉ ၼင်ႇပၢတ်ႈၼိုင်ႈ ၼႆၶႃႈၼေႃႈ။ ၵမ်းၶႃႈၼေႃႈ။ ၽိတ်း။ ၶႃႈတေသႂ်ႇဝႆႉတီႈဢၼ်ၶႃႈတွင်းလႆႈၶႃႈၼေႃႈ။ ဢၼ်ၼႆႉ ၶႃႈတေႁဵတ်းၼႆဝႆႉႁေ ၵမ်းၵွၼ်ႇၼေႃႈ။ ၵမ်းၼႆႉ ႁဵတ်းၵဵပ်းယဝ်ႉၼႆ မိူၼ်ၸိူင်ႉဝႃႈ တႆးၵေႃႉၶဝ် ထႅင်ႈလၢႆးၼိုင်ႈၼေႃႈ။ ႁဝ်းၶႃႈတေႁဵတ်းလၢႆး ၵမ်းလၢႆးလၢႆးၵွၼ်ႇၼေႃႈ။ ႁဝ်းတေပိၵ်ႉၵွၼ်ႇ ႁဝ်းပိၵ်ႉၵွၼ်ႇၼေႃႈ။ ႁဝ်းပိၵ်ႉၵႂႃႇ ၵမ်းၼႆႉ ႁဝ်း ဢူဝ်ႇၶေႇ ႁဝ်းပိၵ်ႉၵႂႃႇယဝ်ႉၼႆၵေႃႈ ႁဝ်းၶိုၼ်းမႃးၶဝ်ႈတူၺ်းပရူဝ်ႇၵရႅမ်ႇၶႃႈၼေႃႈ။ မိူၼ်ၼင်ႇႁဝ်းၶဝ်ႈမႃး ၶိုၼ်းၶဝ်ႈမႃးတူၺ်းပရူဝ်ႇၵရႅမ်ႇ မိူၼ်ၸိူင်ႉတီႈတူဝ်ပရူဝ်ႇၵရႅမ်ႇ တီႈတူဝ်ၼႆႉၼႆၶႃႈၼေႃႈ။ ပႆၵမ်းၶႃႈ။ မၼ်းၵေႃႈၼႆႉၼေႃႈ မီးၵၢၼ်လဵၼ်ႈယူႇ တွၵ်ႇတွၵ်ႇတႅၵ်ႇတႅၵ်ႇၼၼ်ႉၼႃႇ။ မၼ်းယင်းၶိုၼ်ႈမႃးၶႃႈၼႃႇ။ ၵမ်းၶႃႈၼေႃႈ။ ပေႃးပရူဝ်ႇၵရႅမ်ႇမၼ်းၶိုၼ်ႈမႃးတူဝ်ၼႆႉၼႆႉ ႁဝ်းၶႃႈ မၼ်းၵေႃႈတေဢမ်ႇမီးၶႃႈၼေႃႈ။ ၼႆႉမၼ်းဢမ်ႇမီးၶႃႈ၊ မၼ်းဢမ်ႇၸႂ်ႈဝႃႈ လိင်ႉမၼ်းလႆႈယူႇဝႆႉပၼ်ႁဝ်းၶႃႈၼေႃႈ၊ ပေႃးႁဝ်းၶႃႈဢမ်ႇသဵပ်ႉဝႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၸမ်ပဵၼ်တွင်ႈသဵပ်ႉဝႆႉတႃႇသေႇၶႃႈၼေႃႈ။ ပေႃးႁဝ်းသဵပ်ႉဝႆႉၼႆ ႁဝ်းၶႃႈတွင်ႈမႃးၵူတ်းတူဝ်ၼႆႉၶႃႈ၊ တူဝ်တီႈတူဝ် ဢၼ်ၼႆႉသဵပ်ႉ ၽိတ်းပႅတ်ႈ ၵူတ်းၽိတ်း ၶေႃထူတ်ႉၶႃႈ၊ ယင်းၶေႃႈဢိတ်းၶႃႈ ပီႈၼွင်ႉ။ ၵူတ်းၽိတ်း ၵူတ်းၽိတ်း။ ႁဝ်းၶႃႈမႃးတီႈတူဝ် ဢူဝ်ႇပႅၼ်ႇ တူဝ်ဢၼ်ၼႆႉၶႃႈၼေႃႈ၊ တူဝ်တီႈတူဝ် ၽိမ်းၶၢင်ႈသဵပ်ႉၼႆႉၶႃႈၼေႃႈ၊ တူဝ်ၸိုဝ်ႈတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ၊ ပေႃးဝႃႈ ဢမ်ႇၶႂ်ႈၵႅင်ႇ ၵႅင်ႇလႄႈ ဢင်းၵိတ်ႉ မၼ်းတေႁၼ်ဢႅပ်ႉၾႅၵ်ႉတီႈ ဢႅပ်ႉၾႅၵ်ႉတီႈၶႃႈတႅမ်ႈဝႆႉမိူဝ်ႈၵႆႈၶႃႈၼေႃႈ၊ တူဝ်ဢႅပ်ႉၾႅၵ်ႉၼိုင်ႈၶႃႈၼေႃႈ။ ၼႆႉ တူဝ်ၼႆႉၶႃႈၼေႃႈ၊ ႁဝ်းၶႃႈဢူဝ်ႇပႅၼ်ႇၶိုၼ်ႈမႃးၶႃႈလႄႈ ၼၼ်ႉၼေႃႈ ၼႆႉ လၢႆးဝႆးၶႃႈၼေႃႈ။ တူဝ်ၼႆႉၵေႃႈ မၼ်းတေပဵၼ်ဢႅပ်ႉၾႅၵ်ႉတီႈၶဝ်ဝႆႉ မၼ်းၸိူင်ႉဝႃႈ ႁဵတ်းလွင်ႈၶႆႈၶူဝ် ႁုၼ်ႇၼူၵၼ်ၼၼ်ႉၶႃႈၼႃႇ။ မၼ်းဝႃႈ ႁဝ်းၶႃႈၼၼ်ႉၶႃႈ ၶႆႈၶူဝ်ၼႆႉ ဢၼ်ၼႆႉၶႃႈ ႁဝ်းႁဵတ်းဝႆႉၼႆ မၼ်းတေၶိုၼ်ႈမႃးၶႃႈၼေႃႈ။ ပေႃးၸိူင်ႉၼႆ မၼ်းၶိုၼ်ႈမႃးယဝ်ႉၼႆ ႁဝ်းၵေႃႈမႃးၵူတ်းတူဝ် L ၼႆၶႃႈၼႃႇ။ ပၢင်ႇ မၼ်းၶိုဝ်းတူဝ် L တႄႇဝႃႈ ဢၼ်ၼႆႉၶႃႈ ၶိုၼ်းမီးပိုတ်ႇဝႆႉတူဝ်ၼႆႉ မိူဝ်ႈၵႆႈၶႃႈၼေႃႈ။ ၸမ်ဝႆႉၶႃႈၼေႃႈ။ ၵမ်းၼႆႉ ဢၼ်တီႈႁဝ်းၶႃႈတေလႆႈႁဵတ်းၼၼ်ႉၼႆႉ မၼ်းတေမီး ဢွၼ်ႇ ၵပ်း ဢွပ်ႉ ၼေႃႈ တႆးၵေႃႉၼေႃႈ။ ၵူႈၵေႃႉၶႃႈ တီႈသူၼ်ၸႂ်တူၺ်းယူႇလဵဝ်ၼႆႉၶႃႈၼႃႇ။ မၼ်းမီး ဢွၼ်ႇ ၵပ်း ဢွပ်ႉ ၸိူင်ႉႁိုဝ်လႃႇၼႆ ႁဝ်းတေႁဵတ်းၵမ်းၶႃႈၼေႃႈ။ ႁဝ်းတေပိၵ်ႉ ၵမ်း ၵမ်း ၵမ်း။ ႁဝ်းၶေႃပိၵ်ႉဝႆႉဢၼ်ၼိုင်ႈ ဝႆႉဢၼ်လဵဝ်ၵွၼ်ႇၼေႃႈ။ ဢၼ်ၼႆႉ ပေႃးၶႃႈမႃးႁဵတ်းၼႆၼႆႉ ပေႃး ဢွၼ်ႇ ၵပ်း ဢွပ်ႉ ၼႆႉ ပေႃးဝႃႈ တႆးၵေႃႉၶဝ် ၵၼ်တီႈ ဢွၼ်ႇ ၵပ်း ဢွပ်ႉ ၼႆႉၼႆႉ မၼ်းဢမ်ႇသႃမၢတ်ႈ ပေႃးဝႃႈၶႃႈပိၵ်ႉၼႃႈၸေႃးၵႂႃႇၼႆႉၼႆႉ ႁဝ်းၵေႃႈၵူတ်းဢမ်ႇဢွၵ်ႇၶႃႈ။ ဢမ်ႇဢွၵ်ႇၶႃႈၼေႃႈ၊ ဢမ်ႇဢွၵ်ႇၶႃႈ မိူဝ်ႈလဵဝ်ၼႆႉ ၵူတ်းလႄႈ ၵမ်းၼၼ်ႉၶႃႈၼႃႇ။ လဵဝ် ၶေႃပိၵ်ႉၵမ်း မၼ်းလူဝ်ႇယင်းၼႆဝႃႈၼႃႇ၊ လူဝ်ႇၵမ်းၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ၊ ဢၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးမီး ဢွၼ်ႇ ၵပ်း ဢွပ်ႉ ၼႆ ႁဝ်းၵေႃႈမႃးပိုတ်ႇလႄႈၼႃႇၼေႃႈ။ ႁဝ်းၶႃႈပိၵ်ႉၵွၼ်ႇၶႃႈၼႃႇ၊ ပိၵ်ႉပႆႇယဝ်ႉ မႃးတူၵ်းတူၺ်းၼႄႇ။ ဢၼ်ၼႆႉ ႁဝ်းၶႃႈပိၵ်ႉယဝ်ႉၵေႃႈ မၼ်းတေၸိူင်ႉႁိုဝ်ၼႆ မၼ်းၸိူင်ႉဝႃႈ ႁဝ်းတေႁႂ်ႈမၼ်းႁၼ်ၼႃႈၸေႃး။ ဢၼ်ၼႆႉ ႁဝ်းၶႃႈယႃႇပေႁႂ်ႈမၼ်းသုၵ်ႉသၵ်ႉဢူၼ်ႈဢၢၼ်ႇ ယႃႇပေႁႂ်ႈသုၵ်ႉသုၵ်ႉယၢင်ႈယၢင်ႈ ယႃႇပေယုင်ႈယၢင်ႈၼႃႈၸေႃးၼႃႇ။ ႁဝ်းပိၵ်ႉၵႂႃႇယဝ်ႉၵေႃႈ လဵၼ်ႈၼႄႇ။ ဢၼ်ၼႆႉ လၢႆးငၢႆႈၶႃႈၼေႃႈ၊ ဢၼ်ၼႆႉ လၢႆးငၢႆႈၶႃႈ။ ဢၼ်ၼႆႉ ၶႃႈမႃးလၢတ်ႈၼႄၼႆႉၶႃႈၼေႃႈ။ သင်ဝႃႈ ဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉမႃးတႂ်ႈၶလိပ်ႉၶႃႈလႆႈယူႇၶႃႈၼေႃႈ။ ဢူဝ်ႇၶေႇ ၶမ်ႈၼႆႉၵေႃႈ မီးၵႃႈၼႆႉၶႃႈ၊ လႆႈမႃးႁဵတ်းၼႄတႆးၵေႃႉၶဝ်လႆႈႁၼ်ၵၼ်ၶႃႈ။ ပေႃးဝႃႈ မီးၶေႃႈသူင်သႆ မၼ်းၵေႃႈမီးတၢင်းႁူႉ မၼ်းၸင်ႇဝႃႈ ၶႂ်ႈႁူႉလွင်ႈဢၼ်ၼႆႉၼႆၵေႃႈ ၵပ်းသိုပ်ႇမႃး ၶႃႈတေလၢတ်ႈၼႄၶႃႈၼေႃႈ။ မၼ်းၸင်ႇဝႃႈ ႁႂ်ႈလႆႈၶွမ်းမႅၼ်ႉမႃးတႂ်ႈၶလိပ်ႉၼႆႉၶႃႈ။ ၼၼ်ႉၵေႃႈ တႆးၵေႃႉၶဝ်ႁူႉယဝ်ႉ မီးတၢင်းႁူႉၼမ်ၼႆၶႃႈၼႆၵေႃႈ ၶႂ်ႈၼႄႉၼမ်းၶႃႈၼႆၵေႃႈ ၼႄႉၼမ်းမႃးလႆႈၶႃႈၼေႃႈ။ သူင်ႇၶွမ်းမႅၼ်ႉမႃးတႂ်ႈၶလိပ်ႉၵေႃႈလႆႈ ဢမ်ႇၼၼ်ၵေႃႈ သူင်ႇဝီႇတီႇဢူဝ်ႇၾၢႆႇမႃးတၢင်းမႅတ်ႉသဵၼ်ႇၵျႃႇၶွင်ၶႃႈၵေႃႈလႆႈၶႃႈၼေႃႈ၊ တၢင်းၾဵတ်ႉၶွင်ၶႃႈ တၢင်းၾဵတ်ႉပုၵ်ႉၶႃႈၼေႃႈ။ ဢၼ်တႆးၵေႃႉၶႃႈ မီးပိင်ႇၺႃႇၼမ်ၵေႃႈ ၶႃႈၵေႃႈယုမ်ႇယမ်ဝႃႈ တေမီးၼမ်ယူႇ၊ ဢၼ်ႁူႉၵေႃႈ တေမီးၼမ်ယူႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်တႆးၵေႃႉၶႃႈ ၵူႈၵေႃႉ ၶွမ်းမႅၼ်ႉမႃးလၢတ်ႈၵၼ်လႆႈၶႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ လၢတ်ႈမႃးၶဝ်ႈလႆႈၶႃႈ လႆႈမႃးၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဢိတ်းၼိုင်ႈ ဢႁူၼ်ႇဢိတ်းဢွၼ်ႇဢီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ တႆးၵေႃႉၶဝ် ၶႂ်ႈၶႅတ်းၵဵမ်း ယဝ်ႉၶႂ်ႈႁဵတ်းတူပ်းမုၵ်ႉၸိူင်ႉၼႆၸွမ်းၵေႃႈ လႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၶႃႈ ၽၢၵ်ႇဢိတ်းၼိုင်ႈၶႃႈ။ ဢၼ်ၼႆႉ ၶႃႈတေဢဝ်လိင်ႉဝႆႉတႂ်ႈဝီႇတီႇဢူဝ်ႇၶႃႈယူႇ ၼႂ်းယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ တႆးၵေႃႉၶဝ် ၽၢၵ်ႇၵၼ်ၵႂႃႇ ၶဝ်ႈမႃးတူၺ်းၵၼ်ၵေႃႈ ၶႂ်ႈၵႂႃႇလူတ်ႇမႃးၸၢမ်းတူၺ်းၼႆၵေႃႈ ၸၢမ်းလႆႈၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ယွၼ်းၸူပ်းၶလိပ်ႉၵႃႈၼႆႉၵွၼ်ႇၶႃႈ။ တၢင်းၼႃႈႁဝ်းၶႃႈ တေမီးၶလိပ်ႉမႃးလၢတ်ႈၼႄထႅင်ႈၼႆၵေႃႈ ၽၢၵ်ႇၵၼ်တိတ်းတၢမ်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးတေတႅမ်ႈလႆႈၽၢတ်ႇၶလိပ်ႉၶွင်ၶႃႈၵႂႃႇလႄႈၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ယွၼ်းၵႃႈၼႆႉၵွၼ်ႇၶႃႈၼေႃႈ။ ႁဝ်းၶႃႈၵွႆႈမႃးၺႃးၵၼ်ထႅင်ႈၶႃႈ။ တေမီးၶလိပ်ႉၸိူင်ႉႁိုဝ် တေမီးၶလိပ်ႉဝီႇတီႇဢူဝ်ႇ ဢၼ်ပဵၼ်ႁဵတ်းသင် တေၸိူင်ႉႁိုဝ်ၼႆ ၽိူဝ်ႇဢၢတ်ႇတေမီးဢၼ်တေၶဝ်ႈမႃးလၢတ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ယွၼ်းၵႃႈၼႆႉၵွၼ်ႇၶႃႈၼေႃႈ။ ႁဝ်းၶႃႈၵွႆႈမႃးၺႃးၵၼ်တၢင်းၼႃႈၶႃႈ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉ။